ၶႃႈ မႂ်ႇသုင်ၶႃႈ မႂ်ႇသုင် လႄႈၵေႃႈ သေႁဝ်းလႄႈ ၽူႈၶဝ်ႈမႃးယဵမ်ႈယၢၵ်ႈတူၺ်း ႁဝ်းၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉၼႆႉ တေပဵၼ်ဢွင်ႈတီႈ ႁွႆး သၵ်ႉသၢင်ႇၵၢၼ်း တီႈတၢၵ်ႇသၢင်ႇၵၢၼ်း ၽြႃးပဵၼ်ၸဝ်ႈၼႆႉ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈ တိုၵ်ႉမီး တိုၵ်ႉၵျွႃႉမႃး ၶႅပ်းတီႈၶႅပ်းသၢင်ႇ သၵ်းၵူၼ်းယူႇၼၼ်ႉၼႆႉ တီႈၼႆႈတႄႉၵေႃႈ တေႁွင်ႉဝႃႈ ဝတ်ႉၽြႃးထၢတ်ႈတၢၵ်ႇၽႃၼႆႉ မီးယူႇတီႈၼႂ်းမိူင်းလမ်းပုၼ်းၼႆႉ ႁဝ်းၶႃႈႁၼ် ႁုၼ်ႇႁၢင်ႈ ဢၼ်ပဵၼ်မၢၵ်ႇႁိၼ်လမ်လမ်ၼႆႉၼႆႉ တေလႆႈဝႃႈ ၼႂ်းပိုၼ်းၼႆႉၵေႃႈ တေလႆႈဝႃႈ ပဵၼ်ၽၢင်ႁၢင်ႈ သၢင်ႇၵၢၼ်း ၽြႃးပဵၼ်ၸဝ်ႈလႄႈ သၢင်ႇပိူင်ႇ ၼၼ်ႉၵေႃႈ သၢင်ႇပႅင်ႇၶႃႈၼေႃႈ တေလႆႈဝႃႈၼႆၼႆႉ ၸွမ်းၼင်ႇပိုၼ်း ထႆးၶဝ်တႅမ်ႈဝႆႉတႄႉၵေႃႈ ၽြႃးပဵၼ်ၸဝ်ႈ တေလုၵ်ႉဢဝ်မႃးၸဵင်ႇၸၢၼ်းဝၼ်းဢွၵ်ႇသေၼႆႉ လုၵ်ႉဢဝ်ၸဵမ်မိူင်းလၢဝ်းပုၼ်ႉမႃးၼႆႉ ၶဝ်ႈမႃးတၢင်းလၢၼ်ႉၸၢင်ႉၵေႃႈ ၶဝ်ႈမႃးတၢင်းမိူင်းထႆး ပွတ်းတွၼ်ႈၼိူဝ်ၼႆႉၶႃႈၼႃႇၼႆႉ ယဝ်ႉၵေႃႈ မႃးဝႄႉလိုဝ်ႈသဝ်းယူႇတီႈၼႆႈသေၼႆႉ ပဵၼ်ၸဝ်ႈဢႃးၼူၼ်း ၼႆႉသမ်ႉဢဝ်သၢင်ႇၵၢၼ်းၽြႃးပဵၼ်ၸဝ်ႈ ၵႂႃႇသၵ်ႉၼႂ်းမႄႈၼမ်ႉပိင်း ယဝ်ႉၵေႃႈ ၶိုၼ်ႈမႃးတၢၵ်ႇ ၵႃႈၼႆႉၼႆႉ တီႈၼႆႈတႄႉၵေႃႈ တေပဵၼ် လၢၼ်းႁိၼ် လၢၼ်းႁိၼ် ဢၼ်တၢၵ်ႇ သၢင်ႇၵၢၼ်းၽြႃးပဵၼ်ၸဝ်ႈၼႆႉ ပီႈၼွင်ႉၶႃႈ တီႈၸမ်တီႈၵႆ ပေႃးမႃးလမ်းပုၼ်း မိူင်းလမ်းပုၼ်းၼႆႉ ဢမ်ႇယၢတ်ႇလႆႈလႆႈ ယွၼ်းႁႂ်ႈလႆႈမႃးဝႆႈမႃးသႃ လႄႈ မႃးလဵပ်ႈႁဵၼ်းတူၺ်းပိုၼ်းၽၢင်ႁၢင်ႈ ဢွင်ႈတီႈ လၢၼ်းႁိၼ် ဢၼ်တၢၵ်ႇဝႆႉသၢင်ႇၵၢၼ်းၽြႃးပဵၼ်ၸဝ်ႈၼႆႉ ပၢၼ်ၵူႈပွၵ်ႈၶႃႈၼေႃႈ ပၢၼ်ၵူႈပွၵ်ႈ ဢၼ်ၼႆႉၵေႃႈ ၸွမ်းၼင်ႇၼႂ်းပိုၼ်းၵေႃႈ တႅမ်ႈဝႆႉယူႇၼႆႉ တၢင်းၼႂ်းၼႆႉၵေႃႈ တေပဵၼ်ဝိႁၢၼ်ၵၢင်ၵျွင်း ၽြႃးပဵၼ်ၸဝ်ႈ ႁဝ်းၶႃႈႁၼ်ယူႇၸွမ်းလိၼ်ၸိူဝ်းၼႆႉၵေႃႈ တေပဵၼ်ဢွင်ႈတီႈ လၢၼ်း ဢွင်ႈတီႈ တၢၵ်ႇသၢင်ႇၵၢၼ်းၽြႃးပဵၼ်ၸဝ်ႈၼႆႉ ႁဝ်းၶႃႈႁၼ်ယူႇတၢင်းပုၼ်ႉၼႆႉ ၵႃႈၼၼ်ႉသမ်ႉပဵၼ်ထမ်ႈပူႇယသေႉၼႆႉၶႃႈဝႃႈၼႃႇ ၵႃႈၼၼ်ႉတႄႉပဵၼ်ထမ်ႈပူႇယသေႉၼႆႉ ႁဝ်းၶႃႈဢဝ်တႃႇၼတၢင်းလီၵႃႈၼႆႉ မႃးႁွတ်ႈမႃးထိုင်သေ ဢဝ်ၵုသူဝ်ႇၵႃႈၼႆႉ ၽဵင်ႇပဵင်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ ပီႈၼွင်ႉၶႃႈ ၸိူဝ်းမႃးလမ်းပုၼ်းၵဵင်းမႆႇၼႆႉ ယႃႇပေလိုမ်းမႃးဝႆႈမႃးသႃၶႃႈၼႄႇ မႃးလဵပ်ႈႁဵၼ်းတူၺ်း ဢွင်ႈတီႈ ၽၢင်ႁၢင်ႈဢွင်ႈတီႈ ႁွႆးတၢၵ်ႇသၢင်ႇၵၢၼ်း ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉၵေႃႈ ဢဝ်ၵုသူဝ်ႇတီႈၼႆႈ ၽဵင်ႇပဵင်းၵၼ် တင်းၵေႃႉမႃးၵေႃႉမႃး ၵူႈၵေႃႉၵူႈၵူၼ်းသေၵမ်းၶႃႈ သႃႇထုၶႃႈ သႃႇထုၶႃႈ။